ၵမ်းၼႆႉ ၶေႃႈမၢႆ 6 လိုၼ်းသုတ်းမၼ်း မၢႆ 6 ဢႆႈ ဢဝ်ၶိူဝ်း ၸဝ်ႈသိူဝ်ၶၢၼ်ၽႃႉ ဢၼ်မၼ်းလႅၵ်ႈလၢႆႈပိၼ်ႇပႆႇ မၼ်းႁဵတ်းႁိုဝ်လႅၵ်ႈလၢႆႈပိၼ်ႇပႆႇ ဝၢႆးသေၶိုၼ်ႈပဵၼ်ၶုၼ်ယဝ်ႉ မၼ်းဢမ်ႇမိူၼ်ၶုၼ်တၢင်ႇၵေႃႉ။ ၵွပ်ႈပိူဝ်ႈၸိူင်ႉႁိုဝ် ဢမ်ႇမိူၼ်ၶုၼ်တၢင်ႇၵေႃႉ၊ ၵွပ်ႈပိူဝ်ႈဝႃႈ မိူဝ်ႈမၼ်းပႆႇၶိုၼ်ႈပဵၼ်ၶုၼ်ၼၼ်ႉ မၼ်းလႆႈႁၼ် ဢၼ်ပဵၼ်ၸဝ်ႈၾႃႉတႆးႁဝ်းၶဝ် မိူင်းၼိုင်ႈလႄႈမိူင်းၼိုင်ႈ ဢမ်ႇငႄႈၵၼ်၊ မိူင်းၼိုင်ႈလႄႈမိူင်းၼိုင်ႈ တိုၵ်းၵၼ်ၾၼ်းၼၼ်ႉ၊ မိူင်းၼိုင်ႈလႄႈမိူင်းၼိုင်ႈ ၵုမ်ႇသႄႉၵၼ်ၶႃႈၵၼ်။ ၵွႆးလႄႈ ၶၢမ်ႇတၢင်းၸိူဝ်ႉၶိူဝ်းပိူၼ်ႈ ထၢင်ႇလဵၵ်ႉသၢင်းမဝ် လူလၢႆလိူဝ်ၶိူဝ်းၸဝ်ႈၵဝ်ႇ။ မၼ်းၸဝ်ႈဢမ်ႇၸဵၼ်းၼႆႉ ၸင်ႇၽိုၵ်းႁဵၼ်းပိင်ႇၺႃႇ လွင်ႈႁူႉတၢင်းမေႃ တီႈမိူင်းသေႇ တီႈလၢၼ်ႉၸဝ်ႈလူင်။ ဝၢႆးသေမႃးပဵၼ်ၶုၼ်ယဝ်ႉ ၸႂ်မၼ်းၸဝ်ႈ ဢမ်ႇမိူၼ်ၵူၼ်းတၢင်ႇၸဝ်ႈ တၢင်ႇၸဝ်ႈလႆႈတႄႉ ၵွႆးဝူၼ်ႉဝႃႈ တႃႇတူဝ်ၸဝ်ႈၵဝ်ႇ၊ ၵွႆးဝူၼ်ႉဝႃႈ ႁၢင်ႉႁူဝ်တူဝ်ၸဝ်ႈၵဝ်ႇ။ ၸဝ်ႈသိူဝ်ၶၢၼ်ၾႃႉလႆႈသမ်ႉၸႂ် ဝူၼ်ႉတႃႇၸၢဝ်းၶိူဝ်းၸဝ်ႈၵဝ်ႇ ဝူၼ်ႉ ၸိုင်ႈမိူင်းတႆး တင်းမူတ်းတင်းသဵင်ႈ ၵွပ်ႈပိူဝ်ႈလႂ်၊ ပေႃးဝႃႈၶိုၼ်ႈပဵၼ်ၶုၼ်ယဝ်ႉ မၼ်းမႃးလႅၵ်ႈလၢႆႈသီႇမဵဝ်း။ မဵဝ်းငၢႆႈ ၵွပ်ႈပိူဝ်ႈၶဝ်မီးသၢမ်ပီႈၼွင်ႉ ၸၢႆးၶဝ်ႁဵတ်းမုၼ်ၸဝ်ႈ ၸဝ်ႈၶုၼ်ဢၢႆႈ ၸဝ်ႈသိူဝ်ၶၢၼ်ၾႃႉ ၸဝ်ႈသၢမ်လူင် ၶိုၼ်ႈပဵၼ်ၶုၼ်ပီၼိုင်ႈၼႆႉ ၶဝ်သၢမ်ပီႈၼွင်ႉဢၢႆႈ မႃးဢုပ်ႇၵုမ်ၵၼ်ၼႆႉ တင်းၸိူဝ်းပွင်ၵၢၼ်ၶဝ် တေဢဝ်ၵမ်းလႆႈၵႂႃႇ တႃႇတေပဵၼ်ၸိုင်ႈမိူင်းဢၼ်လဵဝ်ၼၼ်ႉ ဢၼ်ႁဝ်းတေလႆႈလႅၵ်ႈလၢႆႈ မီးၸိူဝ်းလႂ်ၸိူဝ်းလႂ် လၢႆလူဝ်ႇလႅၵ်ႈလၢႆႈ လၢႆလူဝ်ႇပိၼ်ႇပႆ လၢႆလူဝ်ႇလႅၵ်ႈလၢႆႈ မႃးၸၼ်ပၵ်းပိူင်ၾိင်ႈမိူင်း တင်းသဵင်ႈတင်းလူင် ၵူၺ်းဢမ်ႇၵႃး ႁဝ်းသၢမ်ပီႈၼွင်ႉဢၢႆႈ တေလႆႈၶွတ်ႇၾၼ်ႉၵၼ်ႁႅင်းႁႅင်း။ ၶၢမ်ႈမၼ်းၸင်ႇဢွၵ်ႇမႃးဝႃႈ ပီႈႁူႉၼိုင်ႈ ၼွင်ႉႁူႉသွင် ထႅမ်ၵၼ်ပွင်ၸဵဝ်းၶိုၼ်ႈ။ ႁဝ်းလင်ၵၼ်ႁၵ်ႉၵၼ် ၽေးသင်ၼၼ်ႉၶဝ်ႈယၢပ်ႇ တီႈၵႃႈၸိူဝ်းၸင်ႇဢွၵ်ႇမႃး ပၢၼ်ၸဝ်ႈသိူဝ်ၶၢၼ်ၾႃႉ ၸင်ႇဝႃႈ ၶဝ်သၢမ်ၵေႃႉမႃးႁူမ်ႈၵၼ်ဢဝ် ၵေႃႉၼိုင်ႈပဵၼ်ၾၢႆႇတိုၵ်း ၵေႃႉၼိုင်ႈပဵၼ်ၾၢႆႇၸတ်းၵၢၼ်။ ပီႈဢၢႆႈလူင်မၼ်းသမ်ႉ ဢဝ်တၢင်းႁူႉတၢင်းႁၼ် ၼႂ်းထမ်ႇမတြႃးသေ ၶုၼ်ဢၼ်ဝႃႈၼႆႉ တေလႆႈတိုဝ်းၵမ်ၸွမ်းတြႃး 10 ပိူင်ဢႆႈ၊ တေဢမ်ႇလႆႈၸွမ်းဢၵတိ၊ တေလႆႈၸွမ်းၼင်ႇ ဢပရိႁႃရိယတြႃး ၸဵတ်းပိူင်သေ ဢုပ်ႉပိူင်ႇ။ ၵွပ်ႈပိူဝ်ႈလႆႈ မုၼ်ငဝ်းမၼ်းၸင်ႇ ၵႃႈလႆႈၵၢင်ႈ ႁဵတ်းလႆႈ။ မၢႆသွင် ၸင်ႇမႃးၸႅၵ်ႇၵၼ် ဢႃႇယုဢွၼ်ႇ တေႃႇထိုင် 20 ပီ တေလႆႈမေႃလိၵ်ႈမေႃလၢႆးၵူႈၵေႃႉ၊ တေလႆႈမေႃလၢႆးသဵၼ်ႈၵူႈၵေႃႉ၊ တေလႆႈမေႃၵၢၼ်သိုၵ်းၵၢၼ်မိူင်းၵူႈၵေႃႉ။ ၸင်ႇမႃးတႅပ်းတတ်း 20 ပီ တေႃႇ 40 ပီ တေလႆႈမေႃႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ၵၢၼ်ပၢႆးမၢၵ်ႈမီးၵေႃႈလီ၊ ၵၢၼ်ပၢႆးမိူင်းၵေႃႈလီ၊ ၵၢၼ်ပၢႆးပိင်ႇၺႃႇၵေႃႈလီ၊ တေလႆႈမေႃၶတ်းၸႂ် ႁႂ်ႈပေႉတူဝ်ၽႂ်တူဝ်မၼ်း။ ယႃႇပေမီးၸႂ်ဢူၼ်ႈဢွမ်ၼွမ်း၊ ယႃႇပေမီးၸႂ်ဢိင်ပိုင်ႈပိူၼ်ႈ၊ ယႃႇပေၸႂ်ယႂ်ႇပိူၼ်ႈၸွႆႈထႅမ်ႁဝ်း၊ တူဝ်ႁဝ်းတေလႆႈမီးတၢင်းၸႂ်ယႂ်ႇၸွႆႈထႅမ်ပိူၼ်ႈ။ 40 ၶိုၼ်ႈလိူဝ်ၵႂႃႇ တေလႆႈပဵၼ်ၽူႈမီးသမႃႇထိ ဢွၼ်ႁူဝ်လမ်းၼႃႈပိူၼ်ႈ၊ တၢင်းႁူႉယႂ်ႇႁၼ်ၼမ်။ မၼ်းၸဝ်ႈ ၸင်ႇမႃးၸႅၵ်ႇ ၼႆႉပဵၼ်ၶေႃႈဢၼ်မၢႆသွင်။ မၢႆသၢမ် မၼ်းၸဝ်ႈ ၸင်ႇဝႃႈ လိၵ်ႈလၢႆးဢၼ်မီးဝႆႉၵဝ်ႇၵဝ်ႇဝႆႉ မၼ်းၵွႆးပဵၼ်လိၵ်ႈတၢင်းႁၵ်ႉတၢင်းပႅင်း၊ လိၵ်ႈပဝ်ႇလိၵ်ႈၽၢမ်း လုၵ်ႉလႆႈၵႂႃႇ။ လိၵ်ႈလၢႆးၸိူဝ်းဢၼ်ဢမ်ႇၶဝ်ႈတၢင်းတိုဝ်း တေလႆႈဢဝ်ပႅတ်ႈ ၽဝ်ပႅတ်ႈ။ သဵင်ႈၵႃႈ သမ်ႉပၼ်ႁႅင်းၸိူဝ်းဢၼ်တႅမ်ႈလိၵ်ႈၶိုၵ်ႉလၢႆးၶၢမ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်မိူင်း ၵၢၼ်တေပၼ်ႁႅင်းၼမ်ႉၸႂ်ၸိူဝ်း လူဝ်ႇဢွၵ်ႇပပ်ႉလိၵ်ႈပပ်ႉလၢႆးၸိူဝ်း။ ပေႃးဝႃႈ ၽႂ်ဢွၵ်ႇပပ်ႉလိၵ်ႈပပ်ႉလၢႆးၸိူဝ်း ယွင်ႈယေႃးသူးပၼ်၊ ၽႂ်တႅမ်ႈဢွၵ်ႇမႃး လိၵ်ႈဢၼ်ဢမ်ႇလႆႈၶူဝ်းလႆႈတၢၼ်း မၼ်းတေလႆႈငႄႈတၢမ်ႇ။ ၵေႃႈလႆႈ လႆႈပၢၼ်ၼႃႇ လိၵ်ႈလၢႆးၵေႃႈႁိုင် သႃႇသၼႃႇၵေႃႈႁိုင် ၵၢၼ်မိူင်းၵူႈလွင်ႈၵေႃႈ မၼ်းႁိူဝ်ႈႁိူင်း ပိူင်သႂ်။ မၢႆသီႇ မၼ်းၸဝ်ႈလႅၵ်ႈလၢႆႈဢၼ်ၼႃႇ မၢၼ်ႈသူၼ် တေလႆႈထိုဝ်တင်ႈ တေလႆႈထိုဝ်တႄႇ တေလႆႈထိုဝ်ႁႂ်ႈမၼ်းသႅၼ်ႈသႂ်၊ ႁိူၼ်းယေး တေလႆႈထိုဝ် သူၼ်ၼႃး တေလႆႈထိုဝ် ၽုၵ်ႇ တေလႆႈသွမ်ႈ၊ ၵူၼ်းၼုမ်ႇ တေလႆႈထိုဝ်လပ်ႉယမ်ၵူၼ်းထဝ်ႈ၊ ၵူၼ်းထဝ်ႈ တေလႆႈထိုဝ်လပ်ႉယမ်ၵူၼ်းၼုမ်ႇ။ ၵႂၢမ်းတႆးႁဝ်း ဢၼ်ဝႃႈ ဢေႃႈၸဝ်ႈဢေႃႈၶႃႈ တႄႇၵႂႃႇၸိူဝ်း မၼ်းတႄႇမႃးမိူဝ်ႈပၢၼ်ၸဝ်ႈသိူဝ်ၶၢၼ်ၾႃႉ။ ႁဝ်းလင်ဝႆႈၽြႃး ႁဝ်းၵႂႃႇလိူဝ်ၵၢၼ်လိူဝ်ၸွင်ႇ ၵူၼ်းၸၢႆးယူႇတွၼ်ႈၼိူဝ် ၽီယိင်းယူႇတၢင်းတႂ်ႈ တႄႇၵႂႃႇၸိူဝ်း မႅင်ႇၽၢတ်ႇၵၼ်ၸိူဝ်း မၼ်းတႄႇမႃးမိူဝ်ႈပၢၼ်ၸဝ်ႈသိူဝ်ၶၢၼ်ၾႃႉ တႅပ်းတတ်းမႃး။ ႁဝ်းမႃးတူၺ်းယၢမ်း ႁဝ်းၵႂႃႇတူၺ်းၵူႈမိူင်း ပႆႇဝႃႈ တူဝ်ႁဝ်းၵႂႃႇထိုင်တီႈမိူင်းသီႇႁူဝ်ၵေႃႈလီ ၶဝ်ၵမ်ၶႂ်ႈယူႇ ၸဝ်ႈၶႂ်ႈယူႇတီႈယိူင်ႈ လုၵ်ႈဢွၼ်ႇၶႂ်ႈမႃးယူႇတႆး ၵူၼ်းထဝ်ႈၶႂ်ႈၵႂႃႇယူႇတၢင်းႁၢင်ႈၼၼ်ႉ တၢင်းႁၢင်ႈၼၼ်ႉၼႃႇ လၢႆပၢၵ်ႇၶၢၵ်ႇပိၵ်ႉၶိၵ်ႉ။ ႁဝ်းၵႂႃႇထိုင်မိူင်းၶႄႇၵေႃႈ တေႃႈလင်ၼႆ ဢၼ်ႁဵတ်းလႆႈလီတႅတ်ႈတႅတ်ႈလီၸိူင်ႉၼင်ႇၼႆလႄႈ မီးဢၼ်ၸဝ်ႈသိူဝ်ၶၢၼ်ၾႃႉႁဵတ်းပၼ်ႁဝ်းဝႆႉ ၸိူဝ်းလႆႈပဵၼ်လွင်ႈပိၼ်ႇပႆႇလႅၵ်ႈလၢႆႈလႄႈ မၼ်းၸဝ်ႈလႄႈၵေႃႈ မီးမူၼ်ႈမီးၽုင်း။ မီးၸိုဝ်ႈမီးသဵင် လႂ်တႆးႁဝ်းၵေႃႈ ဢမ်ႇၵႃး တေႃႇထိုင်ၼႂ်းမိူင်းၶႄႇ တေႃႇထိုင်ၼႂ်းမုင်ႉၵူးၵေႃႈ ဢမ်ႇၵႃး တေႃႇထိုင်ၼႂ်းၵမ်ႇၽႃႇဝႆႉ။ ၵွပ်ႈၼၼ် ႁႂ်ႈႁဝ်းလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းတေလႆႈမီးတၢင်းလႅၵ်ႈလၢႆႈ။